မိူဝ်ႈၽွင်းယၢမ်းပိူၼ်ႈတိုၵ်ႉထူပ်းလွင်ႈၶၢၼ်ၸႂ် တိုၵ်ႉထူပ်းလွင်ႈယၢပ်ႇၽိုတ်ႇယၢပ်ႇမႆႈ လူဝ်ႇတၢင်းၸွႆႈထႅမ်တႄႉတႄႉဝႃႈဝႃႈသေလႄႈ ႁဝ်းလႆႈမီးၸႂ်မဵတ်ႉတႃႇၵရုၼႃႇသေလႄႈ ယိုၼ်ႈလူႇပၼ် ၸွႆႈထႅမ်ပၼ်ၼၼ်ႉ ပဵၼ်သပ်ႉပုရိသတႃႇၼ ပဵၼ်တႃႇၼၸဝ်ႈၽူႈၵူၼ်းလီၶဝ်ၼႆၶႃႈၼႃႇ။ ပုတ်ႉထၽြႃးပဵၼ်ၸဝ်ႈဝႃႈဝႆႉတီႈၼႂ်း သပ်ႉပုရိသတႃႇၼ တႃႇၼၽူႈၵူၼ်းလီႁႃႈပိူင်ၼၼ်ႉၶႃႈၼႃႇ။ ဢၼ်ၼႆႉၸဝ်ႈလူဝ်ႇမႃးၼႂ်းပပ်ႉဢၼ်ဝႃႈၵၢမ်ႇၼၼ်ႉၶႃႈၼႃႇ။ ၵၢမ်ႇဢၼ်ပုတ်ႉထၸဝ်ႈႁေႃးၼႆၼၼ်ႉ ပိူၼ်ႈၵူႈဢဝ်မႃးၼႂ်းပိတၵၢတ်ႈသၢမ်ၵွင်ၶႃႈၼႃႇ။ မၼ်းတေမႃးၼႂ်း ပၼ်ႇၸၵၼိပႃႇတ ဢင်ႇၵုတ်ႉတရၼိၵႃႇယၼၼ်ႉၶႃႈ။ ၸဝ်ႈႁဝ်းၶဝ်ဝႆႉ တႃႇၼၸဝ်ႈၽူႈၵူၼ်းလီႁႃႈပိူင်ၼႆႉမီးယူႇ။ ႁႃႈပိူင်ဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ ၼိုင်ႈ မီးၸႂ်သတ်ႉထႃႇသေ ယိုၼ်ႈလူႇတႃႇၼ၊ သွင် မီးၸႂ်ၼပ်ႉယမ်သေလႄႈ ယိုၼ်ႈလူႇတႃႇၼ၊ သၢမ် ယိုၼ်ႈလူႇတႃႇၼ ၸွမ်းၶၢဝ်းယၢမ်းဢၼ်သၢင်ႇထုၵ်ႇ၊ သီႇ မီးၸႂ်ဢီးလူၸွႆႈထႅမ် ဢၼုၵ်ႉၵႁိတၸိတ်ႉတေႃးသေလႄႈ ယိုၼ်ႈလူႇတႃႇၼ၊ ႁႃႈ ဢမ်ႇႁဵတ်းႁႂ်ႈတုမ်ႉတိူဝ်ႉတူဝ်ၸဝ်ႈၵဝ်ႇလႄႈတင်းပိူၼ်ႈသေလႄႈ ယိုၼ်ႈလူႇတႃႇၼ ပဵၼ်ၸိူဝ်းၼႆႉယဝ်ႉၶႃႈဝႃႈၼႃႇ။ ယိုၼ်ႈလူႇတႃႇၼ ၸွမ်းၶၢဝ်းယၢမ်းဢၼ်သၢင်ႇထုၵ်ႇၼႆၵေႃႈဝႃႈ ၸႂ်ႈၼင်ႇၵဝ်ႇၶႃႈၼႃႇ။ ယဝ်ႉၵေႃႈ ပေႃးမၼ်းပဵၼ်ၸႂ်ဢီး ယဝ်ႉၵေႃႈ ႁဝ်းဝႆႉၸႂ်ဢီးလူၸွႆႈထႅမ် ဢၼုၵ်ႉၵႁိတၸိတ်ႉတေႃး ၸႂ်ၵူၼ်းတင်းၼမ် ၸႂ်သႃႇထႃႇရၼၼၼ်ႉ ယိုၼ်ႈယူႇၼႆၵေႃႈ ပဵၼ်ၼင်ႇၵဝ်ႇ ပဵၼ်ၶေႃႈသီႇၼႆၵေႃႈၼႃႇ။ ၽွၼ်းလီမၼ်းသမ်ႉလႆႈၸိူင်ႉႁိုဝ်လၢႆလၢႆၼႆ ဢၼ်ၼႆႉၸဝ်ႈတေမႃးလူၼႄ ၶေႃႈဢၼ်သၢမ်လႄႈၶေႃႈသီႇၵေႃႈယဝ်ႉၼႃႇ။ ယွၼ်ႉပိူဝ်ႈဝႃႈ မၼ်းၵပ်းၵၢႆႇလူၺ်ႈလွင်ႈၵၢပ်ႈပၢၼ်တေႃႈလဵဝ်ၼေႃႈ ယၢမ်းပၢၼ်တေႃႈလဵဝ် တၢင်းၼႆႉၼေႃႈ။ လူႇ ၶေႃႈသၢမ် ၵွပ်ႈပိူဝ်ႈဝႃႈ လႆႈယိုၼ်ႈလူႇတႃႇၼ ၸွမ်းၶၢဝ်းယၢမ်းဢၼ်သၢင်ႇထုၵ်ႇမၼ်းလႄႈ ၽွၼ်းလီဢၼ်လႆႈယိုၼ်ႈလူႇတၢၼ်း ဢၼ်သၢင်ႇထုၵ်ႇၸွမ်းၶၢဝ်းယၢမ်းၼၼ်ႉ ဢၼ်လႆႈၵႂႃႇတႄႇၼႂ်းၽဝၽုင်ႇလႂ်ၵေႃႈ တၵ်းတေလႆႈပဵၼ်ၽူႈမၢၵ်ႈမီးၵတ်းယဵၼ် မီးဢုတ်ႉၸႃႇ မီးၶူဝ်းၶွင်လိူင်ႇမၢၵ်ႈလႄႈ ၽွၼ်းလီတေလႆႈႁွတ်ႈထိုင်မၼ်း ၸွမ်းၼင်ႇၶၢဝ်းယၢမ်းဢၼ်သၢင်ႇထုၵ်ႇတဵမ်ထူၼ်ႈၼၼ်ႉယဝ်ႉၼႆဝႃႈ။ ၶေႃႈသီႇ ၵွပ်ႈပိူဝ်ႈဝႃႈ မီးၸႂ်ဢီးလူၶႂ်ႈၸွႆႈထႅမ်သေလႄႈ ယိုၼ်ႈလူႇတႃႇၼလႄႈ ၽွၼ်းလီဢၼ်လႆႈမီးၸႂ်ဢီးလူၶႂ်ႈၸွႆႈထႅမ်သေလႄႈ ယိုၼ်ႈလူႇတၢၼ်းၼၼ်ႉ မၼ်းလႆႈၵႂႃႇတႄႇၼႂ်းၽဝၽုင်ႇလႂ်ၵေႃႈ တၵ်းတေလႆႈပဵၼ်ၽူႈမၢၵ်ႈမီးၵတ်းယဵၼ် မီးဢုတ်ႉၸႃႇၶူဝ်းၶွင်လိူင်ႇမၢၵ်ႈ လႄႈၸႂ်မၼ်းၼႆၵေႃႈ တၵ်းတေၼွမ်းၸူး တႃႇတေလႆႈၸႂ်ႉတိုဝ်းၵိၼ်ယမ်ႉ ၵႃႇမၵုင်ႇတင်းႁႃႈၼၼ်ႉ ၶိုၵ်ႉၶိုၵ်ႉၶႅမ်ႉၶႅမ်ႉယဝ်ႉၼႆၵေႃႈဝႃႈၼႃႇ။ ဢမ်ႇဝႃႈပိူၼ်ႈတေထူပ်းၽေးသိုၵ်းၽေးသိူဝ် ၽေးၽႅၼ်ႇလိၼ် ၽေးသၽႃႇဝ ၽေးၸိူင်ႉႁိုဝ်ၵေႃႈယဝ်ႉၼေႃႈ ဢၼ်ပိူၼ်ႈလူဝ်ႇတၢင်းၸွႆႈထႅမ်တႄႉတႄႉဝႃႈဝႃႈသေလႄႈ လူႇၼၼ်ႉ မၼ်းလူႇမႅၼ်ႈၶိင်ႇမႅၼ်ႈၶၢဝ်းမၼ်း ပဵၼ်ၶၢဝ်းယၢမ်းဢၼ်ၵိုင်ႇလီလူႇလႆႈလူႇ ၶၢဝ်းယၢမ်းဢၼ်ၵိုင်ႇလီတၢၼ်းလႆႈတၢၼ်းယဝ်ႉၼၼ်ႉ ယဝ်ႉၵေႃႈပဵၼ်ၼႃႈတႃႇၼၽူႈၵူၼ်းလီၼႆၵေႃႈဝႃႈလႆႈယဝ်ႉၼၼ်ႉ။ ပိူဝ်ႈၼၼ်လႄႈ ပေႃးမႃးတူၺ်းၵၼ်ၼႆၼႆ တႃႇၼၽူႈၵူၼ်းလီဢၼ်ဝႃႈၼၼ်ႉ ပဵၵ်ႉသမ်ႉဝႃႈ ဢမ်ႇၸႂ်ႈပုတ်ႉထၽႃႇသႃႇၵေႃႈႁဵတ်းလႆႈၼေႃႈ ပဵၼ်ၽႃႇသႃႇဢၼ်လႂ်ၵေႃႈလႆႈ ၽႃႇသႃႇၶရိယၢၼ်ႇ မုသလိမ်ႇ ဢိသလၢမ်ႇၵေႃႈ ၸႂ်ႉလႆႈမူတ်းမူတ်းၶႃႈၼႃႇ။ မၼ်းၵေႃႈဝႆႉၸႂ်လႆႈၼၼ်ႉၼႃႇၼႃႇ ၵူၼ်းႁဝ်းၵူႈၵေႃႉ မၼ်းမဵတ်ႉတႃႇၵရုၼႃႇမၼ်းၼၼ်ႉ ၼႂ်းသႃႇသၼႃႇလႂ်ၵေႃႈမီးၼေႃႈ ၵိုင်ႇလီသေၼႄ တႃႇၼတၢင်းလူႇပိူၼ်ႈၼေႃႈ ႁဝ်းၵိုင်ႇလီဝႆႉၸႂ်ႁူမ်ႁူမ်ၸူမ်းၸူမ်း ၸွမ်းတႃႇၼတၢင်းလူႇပိူၼ်ႈ။ ပေႃးဝႃႈၶႂ်ႈထွမ်ႇၽွၼ်းလီလွင်ႈတႃႇၼ ၽူႈၵူၼ်းလီၶဝ်ႁႃႈပိူင်ၼႆႉ ဢၼ်တဵမ်တဵမ်မၼ်းၼႆ ဢၼ်ပဵၼ်ၶေႃႈၵႂၢမ်းပုတ်ႉထၸဝ်ႈၼႆႉၼႆ ၶဝ်ႈၵႂႃႇတူၺ်းၼႂ်းပရူဝ်ႇၾၢႆႇၸဝ်ႈၼၼ်ႉ ၸဝ်ႈတေလူၼႄထႅင်ႈဝီႇတီႇဢူဝ်ႇဢၼ်ၼိုင်ႈ ဢၼ်သုတ်းသုတ်းမၼ်းၼေႃႈ ဢၼ်တဵမ်တဵမ်ထူၼ်ႈထူၼ်ႈမၼ်း။